မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 19 ၼႂ်းဝၼ်းထီႉ 19 3 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ သိုၵ်းၵူဝ်းၵၢင်ႉ လႄႈတင်းသိုၵ်းလွႆ ႁူပ်ႉထူပ်းဢုပ်ႇဢူဝ်းၵၼ် တေလႆႈၶေႃႈတူၵ်းလူင်းၵၼ်သင်ၼႆၼၼ်ႉတႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇပွတ်းႁွင်ႇၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈ မိူၼ်ၸိူင်ႉၼင်ႇဝႃႈ သိုၵ်းလွႆလႄႈ သိုၵ်းၵူဝ်းၵၢင်ႉ ၶဝ်ႈႁႃဢုပ်ႇဢူဝ်းၵၼ်ၼၼ်ႉ လႆႈၶေႃႈတူၵ်းလူင်းၸိူင်ႉႁိုဝ်ၼႆၼၼ်ႉ ဢမ်ႇပႆႇႁူႉတႄႉတေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဝၼ်းမိူဝ်ႈလဵဝ်ၼႆႉၼႆ ဢၼ်ပိူၼ်ႈႁူမ်ႈမိုဝ်းၵၼ်သေ တႃႇတေၵူတ်ႇလၢင်ႉပိၵ်ႉပႅတ်ႈ သဵၼ်ႈတၢင်းသိုၵ်းလွႆ ၵူႈလွင်ႈလွင်ႈၼၼ်ႉၼႆ ၼႂ်းသၢမ်ၸုမ်း ၼႂ်းဝၼ်းမိူဝ်ႈၼႆႉၼၼ်ႉ သၢမ်ၸုမ်းသီႇၸုမ်းၼႆႉ တေဢၢၼ်းမိပ်ႇငႅၼ်းႁႂ်ႈသိုၵ်းလွႆၼၼ်ႉ ဝၢင်းၶိူင်ႈလႄႈ ယွမ်းႁဵတ်းပျီႇသူႉၸိတ်ႉသိုၵ်းမၢၼ်ႈႁႂ်ႈလႆႈ။ ဢၼ်ၼႆႉ ပီႈၼွင်ႉၶဝ် ယုမ်ႇၵေႃႈယုမ်ႇ ဢမ်ႇယုမ်ႇၶႃႈၵေႃႈ ဢမ်ႇၸၢင်ႈဝႃႈႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းၸိူင်ႉႁိုဝ်လႄႈ ၶႃႈႁဝ်းလၢတ်ႈဢွၵ်ႇမႃးၸိူင်ႉၼႆလႃႇၼႆ မိူၼ်ၸိူင်ႉၼင်ႇ သိုၵ်းလွႆလႄႈ သိုၵ်းလွႆၼႆႉ မၼ်းတေတိုၵ်းတၢင်းပႅတ်ႈယဝ်ႉၶႃႈၼႃႇ၊ တၢင်းတေတၼ်ပႅတ်ႈယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈ တၢင်းသိုၵ်းလွႆတေတၼ်လႃႇ ပေႃးဝႃႈၼႆၸိုင် ၼိုင်ႈ သိုၵ်းလွႆၼႆႉ မိူဝ်ႈၶဝ်တေၸႃႉထူဝ်းသိုၵ်း ၶႂၢၵ်ႈၼႃႈတီႈၼၼ်ႉ ၶဝ်ၸႂ်ႉလွၵ်းတၢင်း ႁုၵ်ႉႁၢႆႉလႄႈ ဢမ်ႇဢဝ်လွင်ႈတၢင်းလီ ဢုပ်ႇဢူဝ်းၵႄႈလိတ်ႈ ၸုမ်းဢူၺ်းလီၶဝ်လႄႈ ၸင်ႇလႆႈဝႃႈ ၽႂ်ဢမ်ႇၶႂ်ႈပဵၼ်ဢူၺ်းလီသိုၵ်းလွႆ ဢၼ်ဝႃႈၼၼ်ႉ တွင်ႈတေမႅၼ်ႈၼႄၼႆ ပႂ်ႉမႃးတူၺ်းၸွမ်းၵၼ်ၶႃႈ၊ ပႂ်ႉမႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ၼိုင်ႈ သိုၵ်းလွႆၶႂၢၵ်ႈၼႃႈတီႈ ၽၢႆႇတၢင်းသိုၵ်းၶၢင်ၵေႃႈ သိုၵ်းလွႆ TNLA ၶဝ် လႆႈပေႃႉထုပ်ႉတွႆႇၵၼ်တင်းသိုၵ်းၶၢင် KIA ၶႃႈၼႃႇ။ ဢၼ်ၼႆႉပဵၼ်ထႅင်ႈလွင်ႈၼိုင်ႈ။ ၵမ်းၼႆႉပဵၼ် ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼၼ်ႉၼႆ ဢၼ်သိုၵ်းလွႆႁႃလိူင်ႈႁႅင်း ႁႃပၢၼ်းၽိတ်းပိူၼ်ႈႁႅင်းၼႃႇၼႆႉ တေပဵၼ်သိုၵ်း SSPP လႄႈ သိုၵ်းၶၢင်၊ သိုၵ်းၶၢင်ယဝ်ႉမႃး သိုၵ်းၵူဝ်းၵၢင်ႉၶႃႈၼႃႇ။ ၼႂ်းသၢမ်ၸုမ်းၼႆႉ ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၶႃႈၼႃႇ။ ၵမ်းၼႆႉ ဢၼ်ၶဝ်ႁၢႆႉ ႁဵတ်းႁၢႆႉမိူၵ်ႈႁႅင်းလႄႈ ဢမ်ႇၶိုၼ်းႁတ်းတူဝ်ႈတွပ်ႇၶဝ်ၶိုၼ်းၼၼ်ႉ တေပဵၼ်ၸုမ်း SSPP ၸုမ်းလဵဝ်ၵူၺ်း။ မိူၼ်ၸိူင်ႉၼင်ႇ သိုၵ်းၶၢင်ၵေႃႈ ႁတ်းတွပ်ႇ ႁတ်းထဵင် ႁတ်းမၢင်ၸုမ်းသိုၵ်းလွႆၼၼ်ႉတႄႉတႄႉ။ ၵမ်းၼႆႉ ထိုင်မႃးၶၢဝ်းဢၼ်သိုၵ်းၵူဝ်းၵၢင်ႉ TNLA တေႁၼ်ထိုင်ဝႃႈ တေဢဝ်လွၵ်းလၢႆးဢၼ်ၼႆႉ ဢုပ်ႇဢူဝ်းၵၼ် မိူၼ်ၸိူင်ႉၼင်ႇသိုၵ်းၶၢင်ႁႃႉၼႆ သိုၵ်းလွႆ TNLA မႅၼ်ႈႁႅၼ်ႇၵျၢမ်းတေႃႇသိုၵ်းၵူဝ်းၵၢင်ႉ မႅၼ်ႈႁႅၼ်ႇၺႃး တေႃႇသိုၵ်းၵူဝ်းၵၢင်ႉ။ ၵမ်းၼႆႉ ဢၼ်မႅၼ်ႈႁႅၼ်ႇတေႃႇသိုၵ်းၵူဝ်းၵၢင်ႉၼၼ်ႉ ၵမ်းၼႆႉ တွင်ႈပႃးႁူႉတီႈပွင်ႇမၼ်းႁိုဝ်လႃႇ။ သိုၵ်းၵူဝ်းၵၢင်ႉ ဢမ်ႇမိူၼ်သိုၵ်းၶၢင်ၶႃႈ။ ၵွပ်ႈသင်လႄႈ သိုၵ်းၵူဝ်းၵၢင်ႉ ဢမ်ႇမိူၼ်သိုၵ်းၶၢင်ၼႆ ႁႅင်းတၢင်းလင်မၼ်း မီးၽႂ်လႃႇၼႆ သိုၵ်းၵူဝ်းၵၢင်ႉၼႆႉ တွင်ႈသူၸဝ်ႈႁူႉၶႃႈၼႃႇ။ ၼႂ်းဢၼ်တီႈတၢင်းလင်သိုၵ်းၵူဝ်းၵၢင်ႉၼၼ်ႉ တေမီးသိုၵ်းၶႄႇ သိုၵ်းဝႃႉ ၸွင်ႇႁူႉတီႈပွင်ႇမၼ်းၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်ၽႅၼ်ၵၢၼ်သိုၵ်း ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ တေယဵၼ်းပဵၼ်မိူင်းၶႄႇၵႂႃႇထႅင်ႈ ဢၼ်ဝႃႈၼၼ်ႉ ဢမ်ႇႁိုင်သင်ၼႆၶႃႈ။ ၵွပ်ႈပိူဝ်ႈသင်လႃႇ ႁႅင်းသိုၵ်းၵူဝ်းၵၢင်ႉၼႆႉ ပၢင်တိုၵ်း 1027 တိုၵ်ႉယဝ်ႉၵႂႃႇၵူၺ်းၼႆႉ ႁဵတ်းသင်လႄႈ သိုၵ်းၵူဝ်းၵၢင်ႉ တိုၵ်ႉမီးသိုၵ်းၼပ်ႉႁူဝ်ႁဵင်မၼ်း။ ပေႃးႁဝ်းမႃးထတ်းတူၺ်း ၼႂ်းတပ်ႉသိုၵ်းၵူဝ်းၵၢင်ႉၼႆႉ ႁႅင်းၵူၼ်းၶဝ်ၼႆႉ ဢမ်ႇထိုင်ၶႃႈ၊ ၼပ်ႉႁူဝ်ႁဵင်ၼႆႉ ဢမ်ႇထိုင်လႆႈ။ ၵွပ်ႈပိူဝ်ႈသင်လႄႈ ၵမ်းၼႆႉ ဢၼ်ပိုတ်ႇပၢင်တိုၵ်း သိုၵ်းသိူဝ်ၸူး ၸုမ်းလွႆ TNLA ၼၼ်ႉသမ်ႉ ၼပ်ႉႁူဝ်ႁဵင်သေ ၶဝ်ႈၵူတ်ႇလၢင်ႉပႅတ်ႈ ၸုမ်းသိုၵ်းလွႆ ပေႃးဢွင်ႇမၢၼ်ၵႂႃႇ ပဵၼ်တီႈပဵၼ်တီႈၼၼ်ႉ ပဵၼ်တီႈပဵၼ်တၢင်းၵႂႃႇၼၼ်ႉၼႆႉ သိုၵ်းလွႆ TNLA ပေႃးလႆႈယွမ်းႁပ်ႉဝႃႈ သိုၵ်းၵူဝ်းၵၢင်ႉၼႆႉ လွင်ႈတၢင်းၶိုပ်ႈၼႃႈၶဝ်ၼၼ်ႉ ႁၢႆႉႁႅင်း ႁၢဝ်ႈႁႅင်းမႃးတႄႉတႄႉ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၼႆႉၼႆ ၼိုင်ႈ သိုၵ်းဝႃႉ သႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉသေ ၶဝ်ႈလေႃႇတိုၵ်း သိုၵ်းလွႆ TNLA။ မိူဝ်ႈဢၼ်တၢင်းသိုၵ်းဝႃႉ ယၢမ်ႈသႂ်ႇသိူဝ်ႈၶူဝ်း TNLA လမ်းတိုၵ်းသိုၵ်းမၢၼ်ႈၸွမ်း သိုၵ်းၵူဝ်းၵၢင်ႉ သိုၵ်းယၶႅင်ႇ သိုၵ်းလွႆ TNLA။ ၵမ်းၼႆႉ သႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉသေ သမ်ႉၶိုၼ်းပိုတ်ႇၼႃႈသိုၵ်း လမ်းတိုၵ်းသိုၵ်း TNLA။ ဢၼ်ၼႆႉပွင်ႇဝႃႈ ပိူၼ်ႈႁူမ်ႈမိုဝ်းၵၼ် တႃႇတေႁၵ်းလင်။ ပေႃးဝႃႈပၼ်ၶဝ်မီးဢႃႇၼႃႇဢိတ်းၼိုင်ႈ ပေႃးၼႆၸိုင် ၶဝ်တိုၼ်းတေႁဵတ်းႁၢႆႉမိူၵ်ႈတေႃႇၸုမ်းႁဝ်းဢမ်ႇႁၢင်ႉၼႆ တေဢမ်ႇမီးၽႂ်ၸႂ်ႉၵိၼ်ၶဝ်လႆႈၼႆႁေ ၸင်ႇလႆႈတတ်းပႅတ်ႈႁႅင်းၶဝ်ၼၼ်ႉၼႃႇ။ ဢၼ်တတ်းႁႅင်းပႅတ်ႈဢွၼ်တၢင်းၼၼ်ႉ တေပဵၼ်မၢၼ်ႈ။ မၢၼ်ႈတတ်းႁႅင်းၶဝ်လႆႈယဝ်ႉ ၵမ်းၼႆႉ ၼင်ႇႁိုဝ်တေတတ်းႁႅင်းၶဝ်လႆႈထႅင်ႈတၢင်းၼိုင်ႈၼၼ်ႉ ၼႂ်းၼႃႈတီႈပွတ်း မိူၼ်ၸိူင်ႉၼင်ႇ သႅၼ်ဝီ ၵူတ်ႉၶၢႆ ၼမ်ႉၶမ်း လူင်းၵႂႃႇတၢင်းဢီႈႁႃႉ တၢင်းၼမ်ႉတူႈၸိူဝ်းၼႆႉ တေဢမ်ႇႁႂ်ႈမီးသိုၵ်းလွႆယူႇဝႆႉ။ တီႈလႂ်မီးသိုၵ်းလွႆ တီႈလႂ်မီးၵူၼ်းသိုၵ်း TNLA ၶဝ်ပၵ်းသဝ်းဝႆႉၼႆႉ သိုၵ်းၵူဝ်းၵၢင်ႉတေဢဝ်ႁႅင်းသိုၵ်းၼႆႉ ၶဝ်ႈၵႂႃႇဝိပ်ႇတိၵ်းတိၵ်းၵမ်းၼႆႉ ၼင်ႇႁိုဝ်ၶဝ်တေလႆႈၶိုၼ်းထွႆၶဝ်ႈၵႂႃႇတီႈမၢၼ်ႈတူင်ႈ ၼမ်ႉသၼ်ႇၼၼ်ႉၼႆႉ ပိူၼ်ႈဢၢၼ်းႁဵတ်းၼႆၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ပေႃးႁဵတ်းၼႆလႆႈယဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ ဝဵင်းသႅၼ်ဝီၼႆႉ သိုၵ်းဝႃႉတေၵေႃႈပဵၼ်ၵေႃႉဢုပ်ႉပိူင်ႇထႅင်ႈၶႃႈ။ ပေႃးဝႃႈသိုၵ်းဝႃႉဢုပ်ႉပိူင်ႇလႆႈဝဵင်းသႅၼ်ဝီယဝ်ႉ ဝဵင်းလႃႈသဵဝ်ႈပဵၼ်ဝဵင်းဢၼ်တေၶဝ်ႈၼႂ်းမိုဝ်းသိုၵ်းဝႃႉ။ သိုၵ်းမၢၼ်ႈတိုၼ်းတေလႆႈထွႆလူင်းမႃးယူႇ သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ လူင်းမႃးမိူင်းၵိုင်။ ပေႃးဝႃႈၵူတ်ႉၶၢႆႇၼႆႉ ဝဵင်းၵူတ်ႉၶၢႆႇ ၶဝ်ႈထိုင်ၼမ်ႉၶၼ်းၼႆႉ တေပဵၼ်ၼႃႈတီႈၸုမ်းသိုၵ်းၵူဝ်းၵၢင်ႉ MNDAA တေပဵၼ်ၼႃႈတီႈသိုၵ်းၵူဝ်းၵၢင်ႉ MNDAA ၶႃႈၼႃႇ။ ဢၼ်ၼႆႉ ပေႃးပီႈၼွင်ႉၶဝ်ၶႂ်ႈႁူႉတီႈပွင်ႇမၼ်း တေၵႂႃႇၸိူင်ႉၼႆ။ ပေႃးဝႃႈၵႂႃႇၸိူင်ႉၼၼ်မႃးယဝ်ႉ ၵမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ ၵမ်းၼႆႉ သိုၵ်းလွႆ TNLA ၼႆႉ လီဢမ်ႇလီၼၼ်ႉ တေပဵၼ်ၶႃႈၸႂ်ႉႁိမ်းတိၼ်ႁိမ်းမိုဝ်းသိုၵ်းၵူဝ်းၵၢင်ႉၵူၺ်း။ တေပဵၼ်ၶႃႈလိပ်း မိူၼ်ၸိူင်ႉၼင်ႇ SSPP ၶဝ်ပဵၼ်ၶႃႈလိပ်းဝႃႉ UWSA ၼၼ်ႉၵူၺ်း။ ပေႃးၵဝ်ၶႃႈမႃးထတ်းတူၺ်းၼႂ်းပိူင်ပဵၼ်ဢၼ်ၼႆႉၼႆႉ မိူင်းတႆးပွတ်းႁွင်ႇၼႆႉ ၸုမ်းဢၼ်မီးဢႃႇၼႃႇသေပိူၼ်ႈၼႆႉ ပဵၼ်သိုၵ်းဝႃႉတင်းပိုၵ်းၶႃႈ။ ၵွပ်ႈပိူဝ်ႈပဵၼ်သိုၵ်းဝႃႉတင်းပိုၵ်းၼႆႉ ၸိူင်ႉႁိုဝ်ၶႃႈလႃႇ၊ ၵွပ်ႈပိူဝ်ႈဝႃႈ သိုၵ်းဝႃႉဢၼ်ဝႃႈၼႆႉ မၼ်းယူႇပၢႆႇတႂ်ႈၵုမ်းၶမ်သိုၵ်းၶႄႇတင်းမူတ်းၶႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းတၢင်ႉယၢၼ်းၼႆႉ ၸုမ်းသိုၵ်းၶႄႇၶဝ်ဢမ်ႇႁူႉႁႃႉ ဢၼ်တီႈၸုမ်းၵျႃႉၽႅၼ်ႉယူႇ လႄႈ ဢၼ်ဝႃႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉယူႇတီႈတၢင်ႉယၢၼ်းၼႆႉ ၶႄႇဢမ်ႇႁူႉဢမ်ႇၸႂ်ႈ။ ၶႄႇတင်ႈၸႂ်ပွႆႇဝႆႉႁႂ်ႈပဵၼ်ႁႅင်းၵမ်ႉၸွႆႈသိုၵ်းဝႃႉ။ လွင်ႈတၢင်းဢၼ်ၵမ်ႉထႅမ်ၸွႆႈသိုၵ်းဝႃႉၼၼ်ႉ ၼိုင်ႈ ႁုင်ယႃႈတူမ်ႈယႃႈ သူင်ႇဢွၵ်ႇၼွၵ်ႈမိူင်းယၢပ်ႇ။ ၶေႃႈထီႉသွင် ပေႃးဢမ်ႇဢဝ်ၸုမ်းၵျႃႉၽႅၼ်ႉၼႆႉမႃးပွႆႇ တႃႇတေပဵၼ်ႁႅင်းၵမ်ႉၸွႆႈလွင်ႈငိုၼ်းတွင်း ၼႂ်းမုၵ်ႉၸုမ်းတပ်ႉသိုၵ်းဝႃႉ ႁႅင်းငိုၼ်းတေတူၵ်းၵႄႇဢေႇဝၢင်လႄႈ သိုၵ်းၶႄႇၸင်ႇလႆႈပွႆႇဝႆႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ မီးပဵၼ်သၢမ်ဢွင်ႈတီႈ။ ၼိုင်ႈဢွင်ႈတီႈၼႆႉ ဢမ်ႇၸႂ်ႈ AA ၶႃႈ။ ၸုမ်းၵျႃႉၽႅၼ်ႉၼၼ်ႉ ၶႄႇဢမ်ႇႁူႉႁႃႉၼႆ ဢမ်ႇၸႂ်ႈ။ မိူၼ်ၸိူင်ႉၼင်ႇ ၶဝ်ႈမႃးတိုၵ်းလႄႈ လဵပ်ႈႁဵၼ်းၸွမ်း ၼႂ်းသိုၵ်းဝႃႉၼႆႉ ဢၼ်ပဵၼ်ၵူၼ်းလူင်မိူင်းၶႄႇၵေႃႈ မႃးယူႇတႃႇသေႇ။ ၵူၺ်းၵႃႈ ၵူၼ်းလူင်ဢၼ်မႃးလႄႇတီႈ ယူႇႁူမ်ႈႁွမ်းၸွမ်းဝႃႉလႄႈ ထတ်းသၢင်တူၺ်းၼႂ်းၼႃႈတီႈၸိူဝ်းၼႆႉ ဢမ်ႇႁူႉဢမ်ႇႁၼ်လႄႈ တင်းလူင်ပွင်ၸိုင်ႈၶႄႇ ဢမ်ႇႁူႉႁႃႉၼႆ တၼ်းတႄႉ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉတႄႉ ၶႄႇဢမ်ႇႁူႉဢၼ်ဝႃႈၼၼ်ႉ တေပဵၼ်ၵူၼ်းမႃးလဵပ်ႈႁဵၼ်းလႄႈ မႃးထတ်းတူၺ်းၼႂ်းၼႃႈတီႈၼၼ်ႉ ဢမ်ႇပွင်ႇထိုင်လူင်ပွင်ၸိုင်ႈၶႄႇတႅတ်ႈတေႃးႁိုဝ်။ ၵမ်းလိုၼ်းသုတ်းမႃး ဢၼ်တီႈၵဝ်ၶႃႈလႆႈႁၼ် မိူၼ်ၸိူင်ႉၼင်ႇတၢင်ႉယၢၼ်းၼႆႉ မိူဝ်ႈလဵဝ် ၽူႈလၵ်ႉၵူၼ်းၸူၼ် လိူင်ႇၼမ်ၶိုၼ်ႈမႃး။ လွင်ႈသင်လႄႈ ၽူႈလၵ်ႉၵူၼ်းၸူၼ် ၼမ်လိူင်ႇၶိုၼ်ႈမႃးလႃႇ။ မၼ်းမီးပၢင်တေႃႇပၢင်လွင်း ပိုတ်ႇပဵၼ်တၢင်းၵၢၼ်ယဝ်ႉလႄႈ ဢၼ်ၵဝ်ၶႃႈလႆႈႁၼ်တႄႉ ဢမ်ႇဝႃႈမႄႈယိင်းၵူၼ်းၸၢႆး ပေႃးလႆႈၶဝ်ႈၵႂႃႇၼႂ်းပၢင်လွင်းၼၼ်ႉယဝ်ႉ ၸႃႉဢၼ်မီးလုၵ်ႈယိင်းၼၢင်းသၢဝ်ၼၼ်ႉၵေႃႈ ၵႂႃႇႁပ်ႉငိုၼ်းတီႈလဝ်းပၢၼ်း ဢၼ်တီႈပဵၼ်လဝ်းပၢၼ်းဝႃႉၼၼ်ႉသေ ပေႃးဝႃႈမီးလုၵ်ႈယိင်းၼၢင်းသၢဝ်ပေႃးၼႆၸိုင် တေႁႂ်ႈပဵၼ်ၵူႈမၵ်းၵူႈမၼ်ႈႁေ ပေႃးဝၼ်းလိုၼ်းမႃး တေလႆႈႁဵတ်းပွႆးၵိၼ်ၶႅၵ်ႇၸွမ်းၸုမ်းသိုၵ်းဝႃႉၼႆၼၼ်ႉ ၶႃႈႁဝ်းလႆႈႁၼ်မႃးလၢႆၵေႃႉလၢႆၵူၼ်းၼႆယဝ်ႉ။ မိူၼ်ၸိူင်ႉၼင်ႇ ၸႄႈဝဵင်းတၢင်ႉယၢၼ်းၼႆႉ ပေႃးႁဝ်းၶႃႈမႃးထတ်းသၢင်လႄႈ လၢတ်ႈၵႂႃႇၸိူင်ႉၼၼ်ၼႆ ၵူၼ်းဢၼ်ႁၼ်လီၸွမ်းၵေႃႈတေမီး၊ ၵူၼ်းဢၼ်လႆႈၵိၼ်ၸွမ်းၶဝ်ၼၼ်ႉ သမ်ႉတေၸင်းႁဝ်းၶႃႈ ၵူၼ်းဢၼ်သူင်ႇၶၢဝ်ႇၼႆႉ။ ၵူၺ်းၵႃႈ ၵူၼ်းသူင်ႇၶၢဝ်ႇဢၼ်ဝႃႈၼႆႉ ဢမ်ႇပျႃးၼႃႈ၊ ၵူၺ်းၵႃႈ ၸၢႆးဝၼ်းတေလႆႈႁပ်ႉၼႃႈၵႂႃႇဢွၼ်တၢင်း။ သင်ဝႃႈၶဝ်လႃႇၼႆၵေႃႈ ပွႆႇဝၢင်းပၼ်ၶဝ်၊ ဢမ်ႇၸႂ်ႈဝႃႈ ၶဝ်ဢမ်ႇႁူႉ၊ ၶဝ်ယဵပ်ႇႁူႉၶဝ်သေလႄႈႁဵတ်းၶႃႈဢေႃႈ။ တႆးၸႃႉဢၼ်တိတ်းလွင်ႈ ဢၼ်ၸပ်းႁိၼ်ႉလွင်ႈတေႃႇလွင်းၼၼ်ႉ မီးဝႆႉတင်းၼမ်။ ယဝ်ႉၵေႃႈ ပေႃးၶဝ်ႈၵႂႃႇၼႂ်းပၢင်တေႃႇလွင်းၼၼ်ႉ တေမီးလွင်ႈၵိၼ်ယမ်ႉၵူႈသမ်ႇသႅၼ်းပိူင်၊ လွင်ႈဢၼ်ယႃႈမႃႉယႃႈၶႄ ယႃႈၽိၼ်ႇၽိူၵ်ႇ ၸႃႉၵႂႃႇၸိူဝ်းၼႆႉ ပေႃးတဵမ်ၵႂႃႇသဵင်ႈမူတ်းၶႃႈ။ ၵမ်ႈၽွင်ႈ ဢၼ်ၵဝ်ၶႃႈလႆႈႁၼ်တႄႉ သမ်ႉပႃးထႅင်ႈတင်းၵူၼ်းလူင်ၼႂ်းမုၵ်ႉၸုမ်း SSPP ၶဝ်ႈၵႂႃႇလႄႇ ၵႂႃႇမူၼ်ႈၸွမ်း ၸဝ်ႈပၢင်တေႃႇပၢင်လွင်းၼၼ်ႉၵေႃႈ မီးၶႃႈဢေႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႂ်ႇႁၢႆႉပၢႆသီ၊ ၵူၺ်းၵႃႈ ၸဝ်ႈဢၼ်ၶဝ်ႈၵႆႉၶဝ်ႈမႃးသေပိူၼ်ႈၼၼ်ႉ ၵဝ်ၶႃႈၵေႃႈ တေဢမ်ႇလၢတ်ႈၸိုဝ်ႈဝႆႉၵွၼ်ႇ။ ၵမ်းလိုၼ်းသုတ်းမႃး ဢၼ်တီႈၶဝ်ၶဝ်ႈၵႂႃႇၼၼ်ႉ တေပဵၼ်ထုၵ်ႇၼီႈတိတ်းသိၼ်ဝႃႉ တင်းပိုၵ်းလႄႈ ပေႃးဢမ်ႇႁဵတ်းၸွမ်းၶေႃႈၸီႉသင်ႇ ဢမ်ႇသႂ်ႇၼီႈတႅၼ်းသိၼ်လႆႈၵေႃႈ တိုၼ်းတေလႆႈဢဝ် ႁူဝ်ၸဝ်ႈၵဝ်ႇ တၢင်တႅၼ်းၼႆသေ ၵႃႈလႆႈၶတ်းၸႂ်ႁဵတ်းၸွမ်းၶေႃႈၸီႉသင်ႇ ဢၼ်ပိူၼ်ႈဝၢင်းဝႆႉၼၼ်ႉ တင်းပိုၵ်းၶႃႈယဝ်ႉ။ ဢၼ်ၼႆႉ ပီႈၸၢႆးဝၼ်းႁဝ်းၶႃႈ ဝူၼ်ႉတူၺ်းလီလီၶႃႈ။ သင်ဝႃႈဢွၵ်ႇၵႂႃႇယဝ်ႉ ဢၼ်လႂ်ၽိတ်း ဢၼ်လႂ်ပိူင်ႈ ဢၼ်လႂ်ဢမ်ႇတဵမ်ထူၼ်ႈၵေႃႈ ၸွႆႈထႅမ်ပၼ်ဢိတ်းၼိုင်ႈၵေႃႈ လီယူႇၶႃႈၼႃ။ ဝၼ်းမိူဝ်ႈၼႆႉ ယိၼ်းၸူမ်းမႂ်ႇသုင်ၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ပေႃးႁဝ်းၶႃႈမႃးတူၺ်းၸွမ်း ဢၼ်တီႈသၢႆၶၢဝ်ႇ ဢၼ်ၶႃႈႁဝ်းၸၢႆးဝၼ်းလႆႈႁပ်ႉမႃးၼႆႉ ပဵၼ်လွင်ႈဢၼ်မၢၼ်ႇမႅၼ်ႈႁႃႉ ပဵၼ်လွင်ႈဢၼ်တႅတ်ႈတေႃးႁႃႉၼႆ ပီႈၼွင်ႉႁဝ်းၶိုၼ်းဝူၼ်ႉတူၺ်း ၼႂ်းၸႄႈဝဵင်းတၢင်ႉယၢၼ်းၼႆႉ မီးဢမ်ႇမီးၼႆ။ ၵမ်းၼႆႉ လၢမ်းမႃးထိုင်ထႅင်ႈတီႈမိူင်းယႆၶႃႈ။ ၼႂ်းၸႄႈဝဵင်းမိူင်းယႆၼႆႉၵေႃႈ မိူဝ်ႈဢၼ်တၢင်းၽူႈလၵ်ႉၵူၼ်းၸူၼ်ၼႆႉဢမ်ႇမီး။ ၵွပ်ႈသင်လႄႈ ၽူႈလၵ်ႉၵူၼ်းၸူၼ်ဢမ်ႇမီး၊ ၵွပ်ႈပိူဝ်ႈဝႃႈ ဢၼ်တီႈလဝ်ႈပၢၼ်ႇၶႄႇၶဝ်မႃးႁဵတ်းႁူင်းငၢၼ်း ဢဝ်ႁူင်းငၢၼ်းဢွႆႈ ႁဵတ်းၼႃႈတိူဝ်ႈသေ မႃးပိုတ်ႇႁူင်းၵၢၼ်တႃႇတေႁဵတ်းႁူင်းၵၢၼ်ဢၼ်တေႃႇလွင်း ႁဵတ်းပၢင်ပွႆးတေႃႇလွင်းၸႃႉၵႂႃႇၸိူဝ်းၼႆႉ ပၢင်ပွႆး 7 ဝၼ်း 7 ၶိုၼ်း ပၢင်မၢၵ်ႇၵိင်ႇလွႆ ပၢင်ၽၢႆႉ ပၢင်ၵူႈလွင်ႈလွင်ႈၼၼ်ႉ မၢင်မဵဝ်းၵဝ်ၶႃႈတမ်ႉဢမ်ႇႁူႉၸၵ်းၵေႃႈမီး။ ၵူၺ်းၵႃႈ ဢၼ်လႆႈႁၼ်တႄႉ ပဵၼ်တႆးႁဝ်းၶႃႈၵမ်ႈပႃႈၼမ်။ တႆးႁဝ်းၶႃႈၵမ်ႈပႃႈၼမ်ၼႆႉ ၵမ်ႈၽွင်ႈသုမ်းယဝ်ႉ ဢၼ်ပဵၼ်ၼၢင်းယိင်းၵေႃႈ သမ်ႉပေႃးလႆႈပႅတ်ႈၽူဝ်၊ ဢၼ်ပဵၼ်ၵူၼ်းၸၢႆးၵေႃႈ ၼႃႈႁိူၼ်းသမ်ႉပေႃးလႆႈလူႉ ၸႃႉၵႂႃႇၸိူဝ်းၼႆႉ။ တႆးႁဝ်းၶႃႈၼႆႉ ပိူၼ်ႈဢဝ်လွင်ႈတၢင်းဢၼ်ၸိူဝ်းၼႆႉသေ မႃးပွႆႇပၼ်ၼႂ်းၵႄႈၵၢင်တႆးႁဝ်း ႁႂ်ႈၸၢတ်ႈပၢၼ်တႆးႁဝ်းၶႃႈ လူႉသုမ်းၵႂႃႇတင်းမူတ်းတင်းသဵင်ႈယဝ်ႉၶႃႈ။ ဢမ်ႇၸႂ်ႈဝႃႈၶႃႈႁဝ်းၸင်း ဢမ်ႇၸႂ်ႈဝႃႈၶႃႈႁဝ်းသႄႉတႆး၊ ၶႃႈႁဝ်းပဵၼ်လိူတ်ႈတႆးၸႅတ်ႈ၊ ၶႃႈႁဝ်းပဵၼ်လိူတ်ႈတႆးဢၼ်ႁတ်းႁၢၼ် ႁဵတ်းၵၢၼ်တႃႇတႆးၵေႃႈ ဢမ်ႇထၢင်ႇႁၢင်ႈႁဵတ်း တႅတ်ႈတႅတ်ႈတေႃးတေႃး ဢမ်ႇႁတ်းပျႃးၼႃႈ။ သင်ဝႃႈပျႃးၼႃႈပေႃးၼႆၸိုင် ဢမ်ႇၸႂ်ႈပိူၼ်ႈတေမႃးဢဝ်ၵဝ်ၶႃႈတၢႆ။ ၵူၺ်းၵႃႈ ဢၼ်ပဵၼ်မုၵ်ႉၸုမ်းသိုၵ်းႁဝ်းၶႃႈ ဢၼ်ပဵၼ်ၸုမ်းသိုၵ်းၵိၼ်ၸၢင်ႈၼၼ်ႉ တေမႃးဢဝ်ၶႃႈႁဝ်းၵႂႃႇၵမ်းသိုဝ်ႈ။ ဢၼ်ၼႆႉလႄႈ ၵူၼ်းတင်းႁိူၼ်း ၵူၼ်းတင်းယေးၵဝ်ၶႃႈၵေႃႈ တေလိူတ်ႇမႆႈၸွမ်းထႅင်ႈ။ ႁၼ်ယူႇၶႃႈလူး မိူင်းတႆးပွတ်းၸၢၼ်း ဢၼ်ပီႈဢၢႆႈမၼ်း လႆႈလၵ်ႉပၢႆႈၵႂႃႇၼၼ်ႉ ၵႂႃႇမတ်ႉဢဝ်ၼွင်ႉၸၢႆးမၼ်းမႃးပေႃႉထုပ်ႉၸႅတ်ႈထၢမ်ၼၼ်ႉ ၸွင်ႇပီႈၸၢႆးဝၼ်းႁဝ်းၶႃႈႁၼ်ၶႃႈႁိုဝ်။ ဢၼ်ၼႆႉပဵၼ်တီႈၼႂ်းၸႄႈဝဵင်းမိူင်းယႆၼႆႉ။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉဢမ်ႇၶၢတ်ႇလႄႈၵိုတ်း မၢင်မဵဝ်းမဵဝ်းၼႆႉ မၼ်းၸဵပ်းၵႅၼ်ႇၼႃႇၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ၶဝ်ႁဵတ်းၸိူဝ်းၼႆႉ ၸုမ်းသိုၵ်းဢၼ်ဝႃႈၼၼ်ႉ ၸိုဝ်ႈမၼ်းၵူၺ်းၶႃႈ။ ၶဝ်ၸိူဝ်းၼႆႉ ဢဝ်ၵွင်ႈႁဵတ်းၼႃႈတိူဝ်ႈသေဝႃႈပဵၼ်သိုၵ်း ၵူၺ်းၵႃႈတၢင်းႁဵတ်းၶဝ်ၼၼ်ႉ တေပဵၼ်ၸုမ်းဢၼ်ၵိၼ်ၸၢင်ႈႁေ တႃႇတေပႂ်ႉၵဵပ်းၶွၼ်ႇ ပႂ်ႉထုင်းၼီႈ ပႂ်ႉယွၼ်းၼီႈပၼ်လဝ်ႈပၢၼ်ႇၵႃႈၼၼ်ႉၵူၺ်း ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၼႂ်းဝၼ်းမိူဝ်ႈၼႆႉ လၢတ်ႈသိုဝ်ႈသိုဝ်ႈၵေႃႈဝႃႈ မိူင်းတႆးပွတ်းႁွင်ႇၼႆႉ ပေႃးတိုၵ်ႉမီးၸုမ်းၶဝ်ၼႆႉယူႇပေႃးၼႆၸိုင် တႃႇဝႃႈမိူင်းတႆးပွတ်းႁွင်ႇႁဝ်းၶႃႈ တေၵတ်းယဵၼ်လႄႈ ဢမ်ႇပဵၼ်မိူင်းပိူၼ်ႈၵႂႃႇၼၼ်ႉၼႆ ဢမ်ႇပဵၼ်လႆႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႅင်းၵူၼ်းတႄႉ မီးယူႇသေတႃႉ မၢၵ်ႇၵွင်ႈၵေႃႈမီးယူႇ၊ ၵွင်ႈၵေႃႈပဵၼ်ဢၼ်ၶႅမ်ႉယူႇ။ ၵူၺ်းၵႃႈ တႃႇတေယိုဝ်းၶိုၼ်းၽူႈၶဵၼ် ၽူႈၶႂၢၵ်ႈၼႃႈတီႈ ၽူႈၶႂၢၵ်ႈမိူင်းၼၼ်ႉ ၼႂ်းၸုမ်းသိုၵ်းဢၼ်ဝႃႈ ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းႁေ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ သူပ်းလၢတ်ႈၸႂ်ပဵၼ်သတ်း ဢၼ်ၼႆႉၵေႃႈ မီးဝႆႉတင်းၼမ်ၶႃႈဢေႃႈ။ ပေႃးဝႃႈၶဝ်ႁူႉဝႃႈ ၵူၼ်းၵေႃႉၼၼ်ႉပဵၼ်ၸႂ်ၵေႃႉၼႆႉ၊ ၵူၼ်းၵေႃႉၼၼ်ႉလၢတ်ႈတေႃႇၵူၼ်းမိူင်းထႆး၊ ၵူၼ်းၵေႃႉၼၼ်ႉဢဝ်ၶၢဝ်ႇၸိူဝ်းၼႆႉသူင်ႇပၼ်ၵူၼ်းမိူင်းထႆးၼႆၸိုင် ဢမ်ႇမီးဢၶႂၢင်ႉတႃႇတေလၢတ်ႈၵႂၢမ်းသင်၊ တေလႆႈမိူၼ်ၸိူင်ႉၼင်ႇႁၼ်ၵႃႈပူၼ်ႉမႃးၼၼ်ႉ ဢမ်ႇယၢင်ႈၽႆးၵေႃႈၽင်ပႅတ်ႈ။ ပေႃးၽင်ယဝ်ႉၼႆ တေၼႄသႂ်ႇဝႃႈ ၵူၼ်းမိူင်းၽိတ်းမေႃးၵၼ် ၼႆသေ ယိုဝ်းၵၼ်တၢႆ။ ဢၼ်ၼႆႉတီႈတႄႉၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇ ပေႉၵိၼ်ၵူၼ်းမိူင်း ဢၼ်ဝႃႈၼၼ်ႉ ၶဝ်ဢမ်ႇတွၼ်ႉလၢတ်ႈပႃးသေပွၵ်ႈ။ ၵဝ်ၶႃႈလႆႈလဵပ်ႈႁဵၼ်းတူၺ်း ၼႂ်းၼႃႈတီႈၸိူဝ်းၼႆႉလီလႄႈ ၸင်ႇႁတ်းလၢတ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈလၢတ်ႈမႃးၸိူဝ်းၼႆႉ ၸၢႆးဝၼ်းယုမ်ႇၵေႃႈယုမ်ႇ၊ ၸၢႆးဝၼ်းၶႂ်ႈဢဝ်တၢင်ႇလၢတ်ႈၼိူဝ်ၶၢဝ်ႇၸၢႆးဝၼ်းၵေႃႈ ၶႃႈႁဝ်းယိၼ်းၸူမ်း ယိၼ်းလီယူႇၶႃႈ။ ဢမ်ႇဢဝ်ဢွၵ်ႇပၼ်ၼႆ ၶႃႈႁဝ်းၸၢႆး ယွၼ်းၼွမ်းၶႃႈ ယွၼ်းၼွမ်းၶႃႈ တေလၢတ်ႈဝႃႈသိုဝ်ႈ ၶႃႈႁဝ်း ဢမ်ႇဝႃႈသင်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈလၢတ်ႈမႃးၸိူဝ်းၼႆႉ ပဵၼ်လွင်ႈတႄႉလွင်ႈမၢၼ်ႇမႅၼ်ႈလၢႆလၢႆၶႃႈဢေႃႈ။ ပီႈၸၢႆးဝၼ်းၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈ တေႁူႉလီမိူၼ်ၶႃႈႁဝ်းၸၢႆး ဢေႃႈ ယွၼ်းၼွမ်းၶႃႈ တႃႇတေႁူႉလီမိူၼ်ၶႃႈႁဝ်းယူႇၼႆၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်ၶႃႈ လွင်ႈၸၢင်ႈၸိူဝ်းၼႆႉ ထုၵ်ႇမႅၼ်ႈႁႃႉ ဢမ်ႇထုၵ်ႇမႅၼ်ႈ ၸိုဝ်ႈၸႂ်ႈႁႃႉ ဢမ်ႇၸိုဝ်ႈၸႂ်ႈၼႆ ၶိုၼ်းဝူၼ်ႉတူၺ်းလီလီၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ လႆႈသႄႉၶႃႈ လွင်ႈတႄႉၼၼ်ႉ မၼ်းပဵၼ်မႃးယဝ်ႉလႄႈ ႁဝ်းၶႃႈ တေဝူၼ်ႉႁၼ်ထိုင်ၸိူင်ႉႁိုဝ် တေထတ်းသၢင်ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ႁႂ်ႈပီႈၼွင်ႉၶဝ်ပွင်ႇၸႂ်တီႈၼႆႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေသိုပ်ႇဢဝ်မႃးၶၢဝ်ႇ ပီႈၼွင်ႉၶဝ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 ၼၼ်ႉၶႃႈၼေႃႈ။ ၶဝ်တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 18၊ 3 လိူၼ် ပီ 2026 ၶႃႈ။ သိုၵ်းၵူဝ်းၵၢင်ႉ MNDAA ယိုဝ်းတၢႆၵူၼ်းမိူင်း ဝဵင်းၵူတ်ႉၶၢႆ မိူဝ်ႈၼႂ်းဝၼ်းထီႉ 17၊ 3 လိူၼ် ပီ 2026 ယၢမ်းဝၢႆးဝၼ်း 2 မူင်း 30 မိၼိတ်ႉၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ်ႈၵႂႃႇတီႉၺွပ်း ဢဝ်တူဝ်ၵူၼ်းၸၢႆး ဢႃႇယု 37 ပီ ၵူၼ်းၸၢႆးၵေႃႉဢၼ်ၺႃးၺွပ်း ၺႃးယိုဝ်းတၢႆၼၼ်ႉ ပဵၼ်ၽူႈမၢႆဝၢၼ်ႈ ၵူၼ်းမၢၼ်ႈပဵင်း ၸိုဝ်ႈ ဢူးၼၢႆႇၵိၼ်ႇ ၵႂႃႇဢဝ်ၵွင်ႈယိုဝ်းတၢႆပႅတ်ႈ ဝႃႈၼႆယဝ်ႉ။ ၼင်ႇႁိုဝ်ၶၢဝ်ႇငၢဝ်းတေဢမ်ႇ ၸိုမ်းဢွၵ်ႇလႆႈၼၼ်ႉ သိုၵ်းၵူဝ်းၵၢင်ႉ MNDAA ႁႄႉႁၢမ်ႈဢမ်ႇပၼ်ၵူၼ်းဝၢၼ်ႈပဵင်း ဢွၵ်ႇၼွၵ်ႈဝၢၼ်ႈ ဝႃႈၼႆ။ ဝၢႆးသေ သိုၵ်းၵူဝ်းၵၢင်ႉ MNDAA ၶဝ် ၵုမ်းၵမ်လႆႈဝဵင်းၵူတ်ႉၶၢႆယဝ်ႉၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA တိုၵ်ႉသိုပ်ႇၶဝ်ႈလေႃႇတိုၵ်းယိုဝ်း သိုပ်ႇၶဝ်ႈလေႃႇတိုၵ်းယိုဝ်း ၸိူဝ်းဝၢၼ်ႈတဢၢင်း ဢၼ်မီးတၢင်းၽၢႆႇတူၵ်းဝဵင်းၼၼ်ႉသေ ယွၼ်ႉၶဝ်ၸႂ်ႉတိုဝ်းတရူၼ်း ၶဝ်ႈပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ လႆႈတၢႆၵႂႃႇၵေႃႈမီး၊ ၸိူဝ်းထုၵ်ႇၺႃးတီႉၺွပ်းၵႂႃႇသေ ဢဝ်ၵႂႃႇၶႃႈႁႅမ်တၢႆပႅတ်ႈၵေႃႈမီးသေဢမ်ႇၵႃး သေ ဢဝ်တၢႆပႅတ်ႈသေဢမ်ႇ ပႅတ်ႈၵေႃႈမီးသေဢမ်ႇၵႃး ႁိူၼ်းယေးၵူၼ်းမိူင်းၵေႃႈ လႆႈလူႉၵွႆပႃးထႅင်ႈၼႆယူႇယဝ်ႉ။ ဢၼ်ၼႆႉၵေႃႈ ၶၢဝ်ႇသိုၵ်းၵူဝ်းၵၢင်ႉ မိူၵ်ႈတေႃႇၵူၼ်းမိူင်း။ ဢၼ်ၼႆႉပဵၼ်ၽႅၼ်ၵၢၼ်သိုၵ်း လွင်ႈမိူၵ်ႈမႆႈ ၽႅၼ်ၵၢၼ်သိုၵ်း လွင်ႈႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၸင်ႇလႆႈဝႃႈ ၵူၼ်းမိူင်းႁဝ်းၶႃႈၼၼ်ႉ ပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ပဵၼ်မႃးၸိူင်ႉႁိုဝ်ၵေႃႈယႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းဢၼ်ဝႃႈၼၼ်ႉ ၵူၼ်းမိူင်း ၵူၼ်းတီႈလႂ်ႁဵတ်းမိူၵ်ႈတေႃႇၸၢဝ်းၶိူဝ်းႁဝ်းၶႃႈၵေႃႈ တိုၼ်းလီလႆႈ ဢွၼ်ၵၼ်တၢင်ႇၶၢဝ်ႇ သူင်ႇၶၢဝ်ႇပၼ် ႁႂ်ႈမၼ်း ပွင်ႇပွင်ႇလႅင်းလႅင်း။ ဢၼ်ၼႆႉ ႁဝ်းၶႃႈတေၶတ်းၸႂ်သေ ၵူၼ်းႁတ်းလၢတ်ႈၵေႃႈ လူဝ်ႇလႆႈႁတ်းလၢတ်ႈ၊ ၵူၼ်းႁတ်းၸႃၵေႃႈ လူဝ်ႇလႆႈၸႃ၊ ၵူၼ်းဢၼ်သူင်ႇၶၢဝ်ႇႁူႉႁၼ်ၸွမ်းၵေႃႈ လူဝ်ႇလႆႈသူင်ႇပၼ် ၵူၼ်းမိူင်းႁဝ်းၶႃႈ ႁႂ်ႈပေႃးလႆႈႁူႉတႄႉတႄႉၼၼ်ႉၶႃႈယဝ်ႉ။ ယၢမ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈလူဝ်ႇလႆႈႁဵတ်းၽႂ်ႁဵတ်းမၼ်း။ ဢၼ်ယၢမ်းမိူဝ်ႈလဵဝ်ၼႆႉ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ၼႂ်းၵႄႈၵၢင်ၵူၼ်းမိူင်းလႄႈတပ်ႉသိုၵ်း။ တပ်ႉသိုၵ်းၵေႃႈ ဢမ်ႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်း၊ ၵူၼ်းမိူင်းလႆႈတုၵ်ႉၶ ၵူၼ်းမိူင်းလႆႈယၢပ်ႇၽိုတ်ႇ ႁဵတ်းၸိူင်ႉၼႆမႃးယူႇတႃႇသေႇလႄႈ ပဵၼ်ဢၼ်ၸႂ်ဢမ်ႇလီၸွမ်း။ ပဵၼ်ၸႂ်ဢမ်ႇလီၸွမ်း တွၼ်ႈတႃႇဝၢၼ်ႈမိူင်းႁဝ်းၶႃႈၼၼ်ႉ တႄႉတႄႉယဝ်ႉ။ ယွၼ်ႉဝႃႈ ၸုမ်းသိုၵ်းလႂ်ၵေႃႈယဝ်ႉ ပေႃးဝႃႈၶဝ်ႈၵႂႃႇယဝ်ႉ ဢမ်ႇလႆႈပေႃးၼႆၸိုင် ၼိုင်ႈ လွင်ႈတၢင်းထၢင်ႇထိူမ်ၵူၼ်းမိူင်းသေ ယိုဝ်းတၢႆပႅတ်ႈ။ သွင် လွင်ႈတၢင်းထၢင်ႇထိူမ်ၼၼ်ႉ လွင်ႈတႄႉဢမ်ႇမေႃထတ်းသၢင်သေ ဢဝ်တၢႆပႅတ်ႈ။ သၢမ် လွင်ႈတၢင်းဢၼ်ၶဝ်ဢဝ်တၢႆၼၼ်ႉ ၶဝ်ဝူၼ်ႉၼႂ်းၸႂ်ၶဝ်ၵူၺ်း ဢမ်ႇမီးလွင်ႈထုၵ်ႇမႅၼ်ႈလႄႈ ဢဝ်ၵူၼ်းမိူင်းတၢႆ။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းလႂ်ၵေႃႈယဝ်ႉ ၼင်ႇႁိုဝ်တေမီးဢႃႇၼႃႇ ၸီႉသင်ႇလႆႈၼိူဝ်ၵူၼ်းမိူင်းၼၼ်ႉ ၶဝ်တိုၼ်းႁဵတ်းႁႂ်ႈ တႆးၼၼ်ႉ တူၵ်းသုမ်းလႄႈ ၵူၼ်းၸၢဝ်းၶိူဝ်းၼၼ်ႉ တူၵ်းသုမ်းၵႂႃႇတိၵ်းတိၵ်း။ ႁဵတ်းၸိူင်ႉၼႆလႄႈ ပေႃးဝႃႈဢဝ်တၢႆၵႂႃႇၸိူင်ႉၼၼ်ယဝ်ႉ ၼင်ႇႁိုဝ်ၵူၼ်းမိူင်းတေဢမ်ႇႁတ်းလၢတ်ႈၵႂၢမ်းၼမ် ၶဝ်တေလႆႈမီးၶေႃႈၸီႉသင်ႇတဵၵ်းတဵင်ၵူၼ်းမိူင်းလႆႈငၢႆႈငၢႆႈၼၼ်ႉ တေပဵၼ်ၸိူင်ႉၼႆသေဢမ်ႇၵႃး တေႁဵတ်းႁႂ်ႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တူၵ်းတၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉတႄႉတႄႉၼၼ်ႉၶႃႈယဝ်ႉ။ ဢမ်ႇၸၢင်ႈဝႃႈႁိုဝ်ၵေႃႈ ၵူၼ်းမိူင်းႁဝ်းၶႃႈၼၼ်ႉ တေလႆႈယူႇပႃႈတႂ်ႈၽႃႇတိၼ်ၶဝ်ၼၼ်ႉၵူၺ်း။ ဢၼ်ၼႆႉပဵၼ်လွင်ႈမၢၼ်ႇမႅၼ်ႈ ၼႂ်းၸၢတ်ႈပၢၼ်တႆးလႄႈ ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၼၼ်ႉယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ မႅင်းၼႆႉၵေႃႈ ၼမ်တႄႉၼမ်ဝႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈလႆႈမႃးထွမ်ႇၶၢဝ်ႇထွမ်ႇငၢဝ်းၵၼ်ၵႂႃႇၸိူင်ႉၼႆယဝ်ႉၼႆ လီၸႂ်တူၵ်းႁႃႉ လီၶေႃးၶူမ်ႁႃႉ လီမႆႈၸႂ်ႁႃႉ ၼႆၼၼ်ႉ ပီႈၼွင်ႉၶဝ်ၶိုၼ်းဝူၼ်ႉတူၺ်းလူး ၼႃႇ။ လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈဝႃႈ တႆးႁဝ်းၶႃႈ ဢမ်ႇမေႃၽွမ်ႉၵၼ်၊ ၵူၺ်းၵႃႈ ဢၼ်ဢမ်ႇမေႃၽွမ်ႉၵၼ်ၼၼ်ႉ တေပဵၼ်သိုၵ်းႁဝ်းၶႃႈၵူၺ်း။ ၼႂ်းဝၼ်းမိူဝ်ႈၼႆႉ ထၢမ်ဝႃႈ ၶႂ်ႈလႆႈလွင်ႈသင်ၶႃႈလႃႇ၊ ဢၼ်ၵူၼ်းမိူင်းတႆးၶႂ်ႈလႆႈသေပိူၼ်ႈၼၼ်ႉ ၶႂ်ႈႁႂ်ႈတႆးႁဝ်းၶႃႈ ၽွမ်ႉၵၼ်ႁေ ဢွၵ်ႇမႃးလၢတ်ႈၵႂၢမ်းဝႃႈ ႁဝ်းသွင်ၸုမ်းပဵၼ်ၸုမ်းလဵဝ်။ ပေႃးဝႃႈႁဝ်းသွင်ၸုမ်းပဵၼ်ၸုမ်းလဵဝ်ၼႆ ၸုမ်းပျီႇသူႉၸိတ်ႉတႄႉၵေႃႈ သူယႃႇပေထၢမ်ႁႃ ဢမ်ႇမီးဢႃႉ။ ဢၼ်တႆးႁဝ်းၶႃႈတေပဵၼ်ပျီႇသူႉၸိတ်ႉၼၼ်ႉ ဢမ်ႇမီးဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈတူၺ်းသွင်ၸုမ်းဢၼ်ယႂ်ႇယႂ်ႇ မိူၼ်ၸိူင်ႉ RCSS လႄႈ SSPP ၼႆႉ ပေႃးဝႃႈသွင်ၸုမ်းၼႆႉ မႃးပဵၼ်ၸုမ်းလဵဝ်ၵၼ်ယဝ်ႉ ပေႃးၼႆၸိုင် လွင်ႈတၢင်းဢၼ်ၼႆႉၶႃႈ လွင်ႈတၢင်းဢၼ်ၼႆႉဢႃႉ တေႁဵတ်းႁႂ်ႈတႆးႁဝ်း ႁုင်ႈႁိူင်းၶိုၼ်ႈယႂ်ႇၵႂႃႇၵမ်းသိုဝ်ႈ။ ၼႂ်းဝၼ်းမိူဝ်ႈၼႆႉ ၵမ်ႇၽႃႇတေလွင်ႈထႅင်ႈပွၵ်ႈသၢမ်ယဝ်ႉ။ တႆးႁဝ်းၶႃႈ တေဢမ်ႇပႆႇၵႂႃႇထိုင်လႂ်၊ တႆးႁဝ်းၶႃႈ တိုၵ်ႉယွမ်းႁဵတ်းၶီႈၶႃႈပိူၼ်ႈယူႇၼၼ်ႉ။ ပွင်ႇဝႃႈ ၶီႈၶႃႈၸၢဝ်းၶိူဝ်းၼၼ်ႉတႄႉ မၼ်းပဵၼ်လွင်ႈငိုၼ်းၵူၺ်း၊ ပဵၼ်ယွၼ်ႉငိုၼ်းလႄႈ ၸင်ႇလႆႈပဵၼ်ၶီႈၶႃႈၸၢဝ်းၶိူဝ်းၵူၺ်း ၼႃႇ၊ ပဵၼ်ယွၼ်ႉငိုၼ်းလႄႈ ၸင်ႇလႆႈပဵၼ်ၶီႈၶႃႈၸၢဝ်းၶိူဝ်းၵူၺ်း။ ၵွပ်ႈပိူဝ်ႈဝႃႈ ၶီႈၶႃႈၸၢဝ်းၶိူဝ်းၼႆႉ ပေႃးပိူၼ်ႈဢမ်ႇမီးငိုၼ်းသေႁဝ်းၼၼ်ႉ ႁဝ်းတေၵႂႃႇပဵၼ်ၶီႈၶႃႈၶဝ်ႁဵတ်းသင်။ ယွၼ်ႉဝႃႈ ငိုၼ်းၼၼ်ႉ မၼ်းမႃးၼမ်ႁႅင်း ႁႄႉတၢင်းႁူႉပႅတ်ႈ၊ တၢင်းႁူႉႁဝ်းသမ်ႉ ဢမ်ႇမီးပဵင်းငိုၼ်းပိူၼ်ႈၼၼ်ႉလႄႈ ၸင်ႇလႆႈတူၵ်းပဵၼ်ၶီႈၶႃႈပိူၼ်ႈၵႂႃႇ၊ ၸင်ႇလႆႈယုမ်ႇယမ်ပိူၼ်ႈသေ ပိူၼ်ႈႁၵ်းလင်ႁဝ်းမႃးယဝ်ႉၵမ်းၼိုင်ႈ ၵမ်းၼိုင်ႈယဝ်ႉၵမ်းၼိုင်ႈ ႁဵတ်းၼၼ်ယူႇတိၵ်းတိၵ်းၼႆ ႁဝ်းပႆႇႁူႉတူဝ်ပွင်ႇၸႂ်ၼၼ်ႉ ၵဝ်ၶႃႈႁၼ်ထိုင်ဝႃႈ တႆးၸႃႉၼႆႉ လီလႆႈၵိူတ်ႇမႂ်ႇယဝ်ႉၶႃႈ ၼႃႇ၊ တႆးၸႃႉၼႆႉ လီလႆႈၵိူတ်ႇမႂ်ႇယဝ်ႉ။ ပေႃးႁဝ်းၶႃႈဝႃႈ တႆးၸႃႉၼႆႉ လီလႆႈၵိူတ်ႇမႂ်ႇၸိူင်ႉႁိုဝ်လႃႇ မိူဝ်ႈဝႃးၼႆႉ လီလႆႈပိၼ်ႇပႅတ်ႈလုၵ်ႈဝၼ်းၶဝ် ဢမ်ႇၼၼ်ၵေႃႈ ႁႂ်ႈၶဝ်ၶိုၼ်းမိူဝ်း ႁႂ်ႈၶဝ်ၶိုၼ်းမိူဝ်းယူႇၵႂ်ႈႁိူၼ်းၶဝ်ၶိုၼ်းၼႄႇ၊ ယႃႇႁႂ်ႈၶဝ်ဝႅၵ်ႇၵေႃႈ ႁႂ်ႈႁႃၵိၼ်ယဝ်ႉလႃႈ။ တိၼ်မိုဝ်းၶဝ်ၵေႃႈ ၶူပ်းမူတ်းၶႃႈလူး၊ တိၼ်မိုဝ်းၶဝ်ၵေႃႈ မီးမိူၼ်ၸႃႉ တိၼ် 10 ၼိဝ်ႉ မိုဝ်း 10 ၼိဝ်ႉၵေႃႈ ၶဝ်ၵေႃႈမီးမိူၼ်ႁဝ်းၶႃႈလူး။ ဢၼ်တီႈၶဝ်ၶၢၼ်ႉၼၼ်ႉၼႃႇ ဢၼ်တီႈၶဝ်မီးမိူၼ်ႁဝ်းၼၼ်ႉ လွင်ႈၵႆႉ လွင်ႈႁႃၵိၼ် ဢၼ်ၶဝ်ၼႆႉ သမ်ႉၶႂ်ႈၵိၼ်ယူႇ သမ်ႉတွင်ႉမႆႈယူႇ သမ်ႉၶၢၼ်ႉႁဵတ်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ဢၼ်တႆးၵူၼ်းလူင်ဢွၼ်ႁူဝ် ၵူႈၵေႃႉၵေႃႉ လီလႆႈဝူၼ်ႉၶႃႈၼႆႉ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၼႆႉ ၵတ်ႉၶႅၼ်ႇၼႃႇ လွင်ႈတၢင်းၸိူင်ႉၼၼ်ၸိူင်ႉၼႆ ပဵၼ်မႃးယဝ်ႉ တေလႆႈႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ မၼ်းပဵၼ်မႃးလႆႈၶႃႈ။ ပေႃးသူၸဝ်ႈတိုၵ်ႉဢွၼ်ႁူဝ်ထူဝ်းၼႃႈ ႁဵတ်းၸိူင်ႉၼႆယူႇတႄႉ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵဝ်ၵေႃႈလႅၼ်ႈ မႂ်းၵေႃႈလမ်း ႁဵတ်းၼႆတႄႉတႄႉ တႃႇတေထိုင်ဝၼ်းဢၼ်ႁဝ်းၶႃႈၽွမ်ႉၵၼ်ၼၼ်ႉ ၵဝ်ၶႃႈဢမ်ႇပႆႇႁၼ်လႆႈ။ ပေႃးသူၸဝ်ႈၶႂ်ႈႁၼ်တီႈပွင်ႇမၼ်းၼႆႉ ၵူၼ်းမိူင်းဢွၵ်ႇမႃးလၢတ်ႈၼႆႉ ယွၼ်ႉသင်လႃႇ၊ ယွၼ်ႉသိုၵ်းတႆးၶိုၼ်းမိူၵ်ႈတေႃႇတႆး၊ ယွၼ်ႉသိုၵ်းတႆးဢမ်ႇႁႄႉၵင်ႈပၼ်တႆး၊ ယွၼ်ႉသိုၵ်းတႆးပေႉၵိၼ်တႆး ဢမ်ႇၸႂ်ႈၶႃႈႁႃႉ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ။ ပေႃးသူၸဝ်ႈႁူႉထိုင်ၸိူင်ႉၼႆယဝ်ႉၼႆ ယွၼ်းႁႂ်ႈသူၸဝ်ႈပွင်ႇၸႂ်သေ ၶိုၼ်းပိၼ်ႇပၢႆႇဝႅၵ်ႈ လႅၵ်ႈလၢႆႈတၢင်းဝူၼ်ႉ တၢင်းၸဵၼ်းၸႃးသူၸဝ်ႈႁေ ထွမ်ႇသဵင်ၵၢင်ၸႂ် ၸုမ်းသင်ႇၶႃႇၸဝ်ႈလႄႈ ၸုမ်းၵူၼ်းၼုမ်ႇတႆး ၸုမ်းၵူၼ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉ။ ၵဝ်ၶႃႈၶႂ်ႈထၢမ်ထႅင်ႈလွင်ႈၼိုင်ႈဝႃႈ ယူႇမိူင်းပိူၼ်ႈႁေ လၢတ်ႈယူႇဢႅပ်ႇဢႅပ်ႇၼၼ်ႉ မႂ်းလႆႈသင်လႃႇၼႆ။ ဢၼ်ၵဝ်ၶႃႈလႆႈၼၼ်ႉ လႆႈၼမ်ႉၸႂ်ၵူၼ်းဢၼ်ယၢမ်ႈတုၵ်ႉၶမိူၼ်ၵဝ်ၶႃႈဢေႃႈ။ ဢၼ်ၵဝ်ၶႃႈလႆႈၸႂ်ၼၼ်ႉ ဢၼ်ၵဝ်ၶႃႈလႆႈၸႂ်ၵူၼ်းတင်းၼမ်ၼၼ်ႉ လွင်ႈဢၼ်ၶဝ်ႁဵတ်းမိူၵ်ႈၼၼ်ႉ ၶဝ်ဢမ်ႇၵျိူၵ်ႈၵဝ်ၶႃႈ။ လွင်ႈဢၼ်ၵဝ်ၶႃႈလၢတ်ႈဢွၵ်ႇၵႂႃႇ လွင်ႈတၢင်းသိုၵ်း ဢၼ်ၼၼ်ႉႁဵတ်းၸိူင်ႉၼႆၸိူင်ႉၼႆၼႆၼၼ်ႉ ၵူၼ်းမိူင်းလႆႈၸႂ်ၼမ်ၼႃႇ။ ၵူၺ်းၵႃႈ ဢၼ်တီႈၶဝ်ဢမ်ႇလႆႈၸႂ်ၼၼ်ႉ ၵူၼ်းႁူဝ်ပၢၵ်ႇၼႆႉ မၼ်းမီးဢဝ်ႁူဝ်သိပ်းဝႆႉ။ ၵဝ်ၶႃႈတေပႅတ်ႈလွင်ႈတၢင်း ၵူၼ်းႁူဝ်သိပ်းၼၼ်ႉ လွင်ႈတၢင်းၵူၼ်းႁူဝ်သိပ်း တေမႃးပႅတ်ႈၵူၼ်း ၼႂ်းႁူဝ်ပၢၵ်ႇ 90 ၼၼ်ႉ ၵဝ်ၶႃႈတေထွမ်ႇ ၶေႃႈၵႂၢမ်းႁူဝ်ပၢၵ်ႇ 90 ၼၼ်ႉ။ ထႅင်ႈ 10 ၵေႃႉၼၼ်ႉ မၼ်းၵေႃႈမိူၼ်ၸိူင်ႉၼင်ႇဝႃႈ ပိူၼ်ႈဢွႆႇၶဝ်ႈမၼ်းယဝ်ႉ ပႂ်ႉႁဝ်ႇၶိုၼ်းႁဝ်းဝႆႉၼႃႇ။ မႃႁဝ်းတႄႉတႄႉ ပိူၼ်ႈမႃးၵႂႃႇလဵင်ႉယဝ်ႉ ၶိုၼ်းမႃးႁဝ်ႇႁဝ်းၶိုၼ်းၵူၺ်း။ ဢၼ်ၼႆႉၶႃႈၼႃႇ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလႄႈ။ ပေႃးဢမ်ႇမိူၼ်ၸိူင်ႉၼင်ႇၵဝ်ၶႃႈၸၢႆးဝၼ်းဝႃႈၼႆ ပေႃးသူၸဝ်ႈၶႂ်ႈဝူၼ်ႉထိုင်ဝႃႈ ၵဝ်ၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ၵဝ်ၶႃႈသုမ်းၸၢတ်ႈပၢၼ်ၵဝ်ၶႃႈမႃးၼႆႉ ၶၢဝ်းတၢင်း 40 ပီပၢႆ ဢမ်ႇႁတ်းလၢတ်ႈ ဢမ်ႇႁတ်းၸႃ ဢမ်ႇမီးလွင်ႈၸွႆႈထႅမ်ၵမ်ႉထႅမ်ၽႂ်။ တႆးႁဝ်းတုၵ်ႉၶ တႆးႁဝ်းယၢပ်ႇၽိုတ်ႇ တႆးႁဝ်းတူၵ်းတႅမ်ႇ တႆးႁဝ်းပဵၼ်ၸိူင်ႉႁိုဝ်ၸိူင်ႉၼႆ ဢမ်ႇယၢမ်ႈဢွၵ်ႇမႃးလၢတ်ႈသေပွၵ်ႈ။ ၵမ်းလိုၼ်းသုတ်းမႃး ဢၼ်ပဵၼ်ႁႅင်း ၽၢၵ်ႇလၢၼ်ႉႁႂ်ႈၵဝ်ၶႃႈ လႆႈပဵၼ်ၵူၼ်း ဢွၵ်ႇမႃးၼင်ႈႁေလၢတ်ႈပၼ်သူၸဝ်ႈၸင်းယူႇၼႆႉ ၼိုင်ႈ ၸဝ်ႈသြႃႇၵျွင်းယွတ်ႈ၊ သွင် လုင်းႁဵင်သႅင်ႁၢၼ် ဢၼ်ပဵၼ်ႁႅင်းၽၢၵ်ႇလၢၼ်ႉႁႂ်ႈၵဝ်ၶႃႈ ပဵၼ်ၵူၼ်းႁတ်းလၢတ်ႈ ပဵၼ်ၵူၼ်းႁတ်းၸုၼ်ႉ လွင်ႈတၢင်းဢၼ်သူၸဝ်ႈထၢမ်ႁႅမ်ပႅတ်ႈၵဝ်ၶႃႈ လႄႈ ၽဝ်ႁိူၼ်းၵဝ်ၶႃႈ ထၢမ်ၽဵဝ်ႈပႅတ်ႈၸိူဝ်ႉၶိူဝ်းပီႈၼွင်ႉၵဝ်ၶႃႈ ဢမ်ႇၵူဝ်။ ၵွပ်ႈပိူဝ်ႈၼၼ်လႄႈ တူဝ်ဢၼ်ၵဝ်ၶႃႈလၢတ်ႈၼႆႉ ၵဝ်ၶႃႈၽိတ်းၵေႃႉလဵဝ်။ ၵူၼ်းတင်းႁိူၼ်း ႁိူၼ်းၵဝ်ၶႃႈ ယေးၵဝ်ၶႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ ဢမ်ႇၽိတ်း။ ၵဝ်ၶႃႈၽိတ်းၵေႃႉလဵဝ် ပေႃးသူၶႂ်ႈဢဝ် ဢဝ်တူဝ်ၵဝ်ၶႃႈၵေႃႉလဵဝ်။ ဢၼ်ၼႆႉၵဝ်ၶႃႈလၢတ်ႈမႃးတႃႇသေႇ။ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ သူၶႂ်ႈပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇၸႂ်ၵဝ်ၶႃႈဢမ်ႇၸၢင်ႈဝႃႈသင်။ ပေႃးမိူၼ်ၸိူင်ႉၼင်ႇဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၸုမ်းၵျႃႉၽႅၼ်ႉၼႂ်းမိူင်းတႆးႁဝ်းၶႃႈ မၼ်းတိုၵ်ႉမီးယူႇၵႂႃႇသဵင်ႈၵူႈတီႈၶႃႈ။ တိုၵ်ႉမီးၵႂႃႇၼမ်ဢႃႈ မီးၵႂႃႇသဵင်ႈၵူႈတီႈၶႃႈ။ တႆးႁဝ်းၶႃႈ ဢၼ်ႁဵတ်းမႅင်းမူၼ်းၵိၼ်ၸွမ်းလိူၵ်ႈၼၼ်ႉၵေႃႈ ၸင်းၶႃႈပႃးၵွၼ်ႇၼႃႇ။ တီႈဝဵင်းတႃႈၶီႈလဵၵ်းၼႆႉ ဢၼ်ပိူၼ်ႈယွပ်းလႆႈ 500 ပၢႆၼၼ်ႉ မိူဝ်ႈလဵဝ်ပႆႇမူတ်းၶႃႈ။ တီႈဝဵင်းတႃႈၶီႈလဵၵ်းၼႆႉ ၸုမ်းၵျႃႉၽႅၼ်ႉ တိုၵ်ႉမီးတိုၵ်းလူင်ယႂ်ႇယႂ်ႇႁေၼႃႇ ႁေႃတႄႇလူင်တႃႈၶီႈလဵၵ်းၼၼ်ႉ ၶဝ်ႈၵႂႃႇတူၺ်းၶႃႈ။ ၵူၼ်းဢဝ်ႁူမ်ႇလူမ်ႈၼၼ်ႉ ပဵၼ်သိုၵ်းဝႃႉ ၵူၺ်းၵႃႈ ဢမ်ႇသႂ်ႇသိူဝ်ႈၶူဝ်းသိုၵ်းဝႃႉ တေသႂ်ႇသိူဝ်ႈၶူဝ်း မိူၼ်ၸိူင်ႉၼင်ႇ ယၢမ်းမိူင်းၶႄႇၼၼ်ႉၶႃႈၼႃႇၼေႃႈ။ သႂ်ႇသိူဝ်ႈၶူဝ်းလမ်ႁေ တသိၵ်ႈၼၼ်ႉတႄႉ ပဵၼ်ႁူဝ်ၵႂၢႆး သႂ်ႇဝႆႉ ဢၼ်ဢဝ်ႁူမ်ႇလူမ်ႈ ၸုမ်းၵျႃႉၽႅၼ်ႉ တီႈတႃႈၶီႈလဵၵ်း။ ဢၼ်ၼႆႉ ၶႃႈတေၵွႆႈမႃး သပ်းလႅင်းၼႄပီႈၼွင်ႉၶဝ်ၵႂႃႇ ၵမ်းဢိတ်းဢိတ်းၶႃႈၼေႃႈ။ ပႂ်ႉထွမ်ႇၵႂႃႇထႅင်ႈတွၼ်ႈၼႃႈ။ ယဝ်ႉၵေႃႈ တေမီးလွင်ႈၵူၼ်းၵႃႉယႃႈမဝ်းၵမ် တေႃႉၶဝ်ႈမိူင်းထႆးၼႆႉ ပိူၼ်ႈယွပ်းလႆႈၵူႈဝၼ်း။ ၵွပ်ႈသင်လႄႈ ပိူၼ်ႈယွပ်းလႆႈၵူႈဝၼ်းလႃႇၼႆ လွင်ႈတၢင်းဢၼ်ဝႃႈ ဢမ်ႇမီးတၢင်းၵႂႃႇယဝ်ႉ တိူၵ်ႈယဝ်ႉၼႆလႄႈ ၶဝ်ႈမႃးမိူင်းထႆးၵေႃႈ ပိူၼ်ႈယွပ်း၊ ၵႂႃႇတၢင်းမိူင်းလၢဝ်းၵေႃႈ ပိူၼ်ႈယွပ်း။ ဢၼ်တေၵႂႃႇၶဝ်ႈ ဢၼ်တီႈၵဵဝ်ႇၶွင်ႈၵၼ်တင်းမိူင်းၶမဵၼ်လႄႈ ဢၼ်တီႈမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ ၸႄႈဝဵင်းတႃႈၶီႈလဵၵ်း ပိူၼ်ႈၼႂ်းၼႃႈတီႈမၢၼ်ႈဢုပ်ႉပိူင်ႇၼႆႉၶႃႈၼေႃႈ။ မၢၼ်ႈတႄႉ ဢမ်ႇပေႃးၼမ်ၶႃႈ၊ ဝဵင်းတႃႈၶီႈလဵၵ်း ပဵၼ်ဝႃႉၵမ်ႈပႃႈၼမ်လႄႈ ၸုမ်းပျီႇသူႉၸိတ်ႉၶဝ် ဢၼ်ၼႆႉၶႃႈၼႃႇ တေလၢတ်ႈၼႄ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ တီႈဝဵင်းတႃႈၶီႈလဵၵ်းၼႆႉ မိူဝ်ႈဢွၼ်တၢင်းၼၼ်ႉ ၵူၼ်းယွပ်းၵူၼ်းဝႃႈ ၵူၼ်းၵႃႉၶၢႆၵူၼ်းဝႃႈ ၵူၼ်းလႅၼ်ၵိၼ်ၵူၼ်းဝႃႈၼႆ ဢမ်ႇပေႃးမီး။ မိူဝ်ႈလဵဝ်ၼႆႉ တဵမ်ၵႂႃႇသဵင်ႈၵူႈၸွၵ်းယဝ်ႉၶႃႈၼႃႇ၊ တဵမ်ၵႂႃႇသဵင်ႈၵူႈၸွၵ်းယဝ်ႉ။ ယဝ်ႉၵေႃႈ ဢၼ်ဝႃႈၵူၼ်းႁၢႆဝႃႈသင် သိင်ႇၸႃႉၵႂႃႇၸိူဝ်းၼႆႉ သတိၶႃႈၼႃႇ၊ ပိူၼ်ႈတေႁွင်ႉၵႂႃႇ ပိူၼ်ႈတေယွပ်းႁဵဝ်ၵႂႃႇ ႁွင်ႉဢဝ်ၵႂႃႇထုတ်ႇတူဝ်ၸႃႉၵႂႃႇၸိူဝ်းၼႆႉၵေႃႈ မီးတင်းၼမ်။ ပေႃးဢမ်ႇမီးငိုၼ်းၼႆၵေႃႈ ၶဝ်တေဢမ်ႇပွႆႇဢွၵ်ႇမႃးပၼ်ၶိုၼ်း၊ ၶဝ်တေဢဝ်တၢႆပႅတ်ႈ ၸိူင်ႉၼၼ်ၶႃႈ။ ပီႈၼွင်ႉတႆးႁဝ်းၶႃႈ ၽၢင်ႉသတိၵၼ်တႄႉတႄႉ။ ဢၼ်ပဵၼ်လုၵ်ႈယိင်းၼၢင်းသၢဝ်ဢွၼ်ႇၸိူဝ်းၼၼ်ႉၵေႃႈ ႁႄႉႁၢမ်ႈၵၼ်ၽွင်ႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်လၢၼ်ႉႁၢၼ်ႉ KTV သင်သိင်ႇၸႃႉၵႂႃႇၸိူဝ်းၼႆႉ မၼ်းမီးယႃႈဢီႈသင်ဢႃႈ ၶေႇတႃႇမိၼ်းဝႃႈ ဢၼ်ၵိၼ်ယဝ်ႉ လူင်တူဝ်လိုမ်းၶိင်းဝႃႈ ၵိၼ်ၼမ်ၼႃႇယဝ်ႉ ဢဝ်ယွင်ႇဢဝ်မၢၵ်ႇၵႂႃႇ ၸႃႉၵႂႃႇၸိူဝ်းၼႆႉ ပိူၼ်ႈဢဝ်မႃးပွႆႇဝႆႉတီႈတႆးႁဝ်းၶႃႈ မူတ်းမူတ်းၶႃႈၼႃႇ။ ၼင်ႇႁိုဝ်တႆးႁဝ်းၶႃႈ တေသုမ်းၸၢတ်ႈပၢၼ်ၵႂႃႇတူၺ်းၶႃႈ ၼႂ်းမိူင်းမၢၼ်ႈတႄႉတႄႉၼၼ်ႉၼႆ ဢမ်ႇမီး။ ၵူၺ်းၵႃႈ ဢၼ်မီးၼႆႉ တေပဵၼ်ၼႂ်းမိူင်းတႆးႁဝ်းၶႃႈ ဢၼ်တီႈပဵၼ်ၸုမ်းသိုၵ်းၸၢဝ်းၶိူဝ်းယူႇၼၼ်ႉၵူၺ်းၼႆၶႃႈ။ ၶဝ်ႈၵႂႃႇထတ်းတူၺ်းလီလီၶႃႈၼႃႇ။ ၼင်ႇႁိုဝ်ႁဝ်းတေတူၵ်းသုမ်းပိူၼ်ႈ ၼင်ႇႁိုဝ်ႁဝ်းတေဢမ်ႇလုၵ်ႉၶိုၼ်ႈမႃးလႆႈၼၼ်ႉၼႆ ပိူၼ်ႈၶတ်းၸႂ်ဢဝ်ယႃႈၸိူဝ်းၼႆႉ မႃးပွႆႇပၼ်ႁဝ်းၶႃႈ ပီႈၼွင်ႉၶဝ်။ ပေႃးဝႃႈပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇၸႂ်ၼႆၵေႃႈ ၶႃႈၵေႃႈဢမ်ႇၸၢင်ႈဝႃႈႁိုဝ်။ ၼႂ်းဝၼ်းတၢင်းၼႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇလၢႆလၢႆလွင်ႈထႅင်ႈ ဢၼ်မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ သိုၵ်းၵူဝ်းၵၢင်ႉလႄႈ သိုၵ်းလွႆထႅင်ႈ ယဝ်ႉၵေႃႈ သိုၵ်းၶၢင် KIA ၶဝ်မီးၽႅၼ်ၵၢၼ်တႃႇတေႁၵ်းလင် ဢမ်ႇၸႂ်ႈႁၵ်းလင်ၶႃႈ တႃႇတေမိပ်ႇငႅၼ်းသိုၵ်းလွႆၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ပႂ်ႉထွမ်ႇထႅင်ႈတွၼ်ႈၼႃႈၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။